မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 10 လိူၼ်ထူၼ်ႈထီႉ 1 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ တၢင်းၵိၼ်တီႈဢၼ်တေႁဵတ်းႁႂ်ႈႁဝ်းၶႃႈၼၼ်ႉ ၸဵဝ်းထဝ်ႈၸဵဝ်းၵႄႇၼႆၶႃႈၼႃ။ တၢင်းၵိၼ်ၸိူဝ်းၼၼ်ႉ ပဵၼ်တၢင်းၵိၼ်သင်လၢႆလၢႆ ၸွင်ႇမၼ်းမႅၼ်ႈတၢင်းၵိၼ်တီႈဢၼ်ႁဝ်းၶႃႈၶဝ် လႆႈၸႂ်ၵိၼ်ယူႇၼၼ်ႉႁိုဝ်ၼႆၶႃႈၼေႃႈ။ ၽႂ်လႆႈၸႂ်ၵိၼ်တၢင်းၵိၼ်ဢီႈသင်ၸိူင်ႉႁိုဝ်ၽွင်ႈ ထုၵ်ႇလီငိူင်ႉၸိူင်ႉႁိုဝ်ၼႆၼေႃႈ ႁဝ်းၶႃႈမႃးႁပ်ႉထွမ်ႇတူၺ်းၼႆၶႃႈ။ ဢမ်ႇဝႃႈတေပဵၼ်ၽူႈယိင်းႁိုဝ်ၽူႈၸၢႆးၶႃႈၼေႃႈ ၽႂ်ၽႂ်ၼႆၵေႃႈ တိုၵ်ႉၶႂ်ႈႁၢင်ႈလီႁၢင်ႈလဝ်းၵၼ်သေ ႁႂ်ႈႁၼ်ၼုမ်ႇယူႇတႃႇသေႇၼၼ်ႉယဝ်ႉ။ သင်ဢမ်ႇသင်ၵေႃႈ ႁႂ်ႈႁၼ်ၼုမ်ႇလိူဝ်သေဢႃႇယုဢိတ်းၼိုင်ႈၵေႃႈ ယင်းလီ။ ၵူၺ်းၵႃႈဝႃႈ ပေႃးဢမ်ႇမေႃယူႇဢမ်ႇမေႃၵိၼ်သမ်ႉ ယိင်ႈၶႅၼ်းတေႁဵတ်းႁႂ်ႈ ၸဵဝ်းၵႄႇၸဵဝ်းထဝ်ႈလိူဝ်သေဢႃႇယုထႅင်ႈလူးၵွၼ်ႇၼႆၶႃႈဢေႃႈ။ ဢၼ်ႁဵတ်းႁႂ်ႈၸဵဝ်းထဝ်ႈလိူဝ်သေသႅၼ်းပၢၼ်ၼၼ်ႉ တေၵွင်ႉၵၢႆႇၵၼ်တင်းလွင်ႈယူႇလွင်ႈၵိၼ်လွင်ႈသဝ်းလႄႈ လွင်ႈတၢင်းၵိၼ်ဢၼ်ႁဝ်းၵိၼ်ယူႇတႃႇသေႇၼၼ်ႉယဝ်ႉၼႆၶႃႈဢေႃႈ။ တၢင်းၵိၼ်ဢၼ်ႁဵတ်းႁႂ်ႈႁဝ်းၶႃႈ ၸဵဝ်းၵႄႇၸဵဝ်းထဝ်ႈၼၼ်ႉၶႃႈၼႃ ၼိုင်ႈၶႃႈ ၵိူဝ်ဝၢၼ်။ ၵိူဝ်ဝၢၼ်ဢၼ်သႂ်ႇၼႂ်းတၢင်းၵိၼ် ၶဝ်ႈမုၼ်း ၼမ်ႉဝၢၼ်ၸိူဝ်းၼႆႉ တေႁဵတ်းႁႂ်ႈတၢင်းၵိၼ်မီးၼမ်ႉလႅမ်ႉ ဢၼ်ဝၢၼ်တိူဝ်းမႃးထႅင်ႈယူႇ။ ၵူၺ်းၵႃႈဝႃႈ သင်ဝႃႈႁဝ်းၶႃႈၵိၼ်ဢၼ်မီးၵိူဝ်ဝၢၼ် ၼမ်ၼႃႇပူၼ်ႉတီႈ ပေႃးၼႆၸိုင် မၼ်းတေႁဵတ်းႁႂ်ႈ သဵဝ်ႈၽိဝ်ၼင်ႁဝ်းၼၼ်ႉ လူႉၵွႆလႆႈ လႄႈ ၶၢတ်ႇထၢတ်ႈၶေႃႇလႃႇၵျႅၼ်ႇ ဢၼ်ႁဵတ်းႁႂ်ႈၽိဝ်ၼင်ႁၢင်ႈလီငၢမ်းလဝ်းၼၼ်ႉသေလႄႈ ၽိဝ်ၼင်တေႁဵဝ်ႇတေယၢၼ်းမႃးယူႇယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈၼႆၶႃႈၼႃ ၽႂ်လႆႈတီႈ လႆႈၸႂ်ၵိၼ်ၼမ်ႉဝၢၼ်ၶႃႈ။ မၢင်ပွၵ်ႈႁဝ်းၶႃႈၵေႃႈ သိုဝ်ႉၵိၼ်ၼမ်ႉဝၢၼ်ၼႆၸိူင်ႉၼႆ ပေႃးဝႃႈႁဝ်းၶႃႈၵေႃႈ ၸုၵ်းႁဵတ်းတူၺ်း မိူဝ်ႈပိူၼ်ႈႁဵတ်းၼႆ ဢလူဝ်ႇပိူၼ်ႈသႂ်ႇၼမ်ႉတၢၼ်ႇ ၵိူဝ်ဝၢၼ်ၼမ်ၼႃႇၶႃႈၼႃ ပီႈၼွင်ႉႁဝ်း။ ၵမ်းၼႆႉထီႉသွင်ၶႃႈၼေႃႈ ဢႅလ်ႇၵေႃႇႁေႃးၶႃႈ။ ယွၼ်ႉပိူဝ်ႈဝႃႈ ဢႅလ်ႇၵေႃႇႁေႃးသေ ႁဵတ်းႁႂ်ႈၼႂ်းတူဝ်ၶိင်းႁဝ်းၼၼ်ႉ ၶၢတ်ႇထၢတ်ႈၼမ်ႉတင်းၼမ်ယဝ်ႉၼႆၶႃႈ။ တေႁၼ်လႆႈဝႃႈ ၵူၼ်းၵိၼ်ဢႅလ်ႇၵေႃႇႁေႃးၼၼ်ႉ တေၵမ်းၵမ်းၽၢႆႈလႄႈ ဢႅလ်ႇၵေႃႇႁေႃးၼၼ်ႉ ယင်းႁဵတ်းႁႂ်ႈ တပ်းလူႉၵွႆ ဢၼ်ႁူႉၸၵ်းၵၼ်ဝႃႈ တပ်းၶႅင်ၼၼ်ႉလႄႈ သင်တပ်းဢမ်ႇလီ ပၢႆးယူႇလီဢမ်ႇၶႅမ်ႉ ပေႃးၼႆၸိုင် တေတုမ်ႉယွၼ်ႈဢွၵ်ႇမႃး ႁႂ်ႈႁၼ်တီႈၽိဝ်ၼင် ဢၼ်ဢမ်ႇၸိုၼ်ႈဢမ်ႇပၢင်ႇ ၽိဝ်ၼိူဝ်ႉၼင် ႁႅင်ႈႁဵဝ်ႇမႃးယူႇယဝ်ႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ဢႅလ်ႇၵေႃႇႁေႃးလဝ်ႈဢၼ်ဝႃႈၼၼ်ႉၼႆႉ ၽွၼ်းၸႃႉမၼ်းမီးၼမ်ႁႅင်းၼႃႇၶႃႈၼႃ။ မိူၼ်ၼင်ႇမၢင်ၵေႃႉၼႆႉ ပေႃးဝႃႈၵိၼ်ယဝ်ႉၼႆ မဝ်းမႃးယဝ်ႉၼႆ မိူၼ်ၸႂ်ၵေႃႉလဵဝ်ၵၼ်ၶႃႈၼေႃႈ။ လႅၵ်ႈလၢႆႈလူင်းၵႂႃႇၵမ်းလဵဝ် ႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ သဵင်ႈငိုၼ်းသဵင်ႈတွင်း မၢင်ၵေႃႉၼႆႉ ထိုင်တီႈႁဵတ်းႁၢင်ႈလုၵ်ႈမေးၶိုၼ်း ၸိူင်ႉၼႆၵေႃႈမီးၼႃ ပေႃးဝႃႈမဝ်းယဝ်ႉၼႆ။ ၵမ်းၼႆႉ ၶေႃႈထီႉသၢမ်ၶႃႈ ၵႃႇၾႄးဢိၼ်းၶႃႈ။ တၢင်းၵိၼ်ဢၼ်မီးသၢၼ်ၵႃႇၾႄးဢိၼ်း မိူၼ်ၸိူင်ႉၼင်ႇ ၼဵင်ႈၵေႃႇၾီႇ ၼမ်ႉဢတ်းလူမ်း ဢၼ်မီးၵိူဝ်ဝၢၼ်လႄႈ ၵႃႇၾႄးဢိၼ်းႁူမ်ႈၵၼ် တၢင်းၵိၼ်ၸိူဝ်းၼႆႉသမ်ႉၼေႃႈ ပဵၼ်သမ်ႉဝႃႈ တေမီးသၢၼ်ဢၼ်ႁဵတ်းႁႂ်ႈတိုၼ်ႇတူဝ်ယူႇ ဝႃႈၼႆသေတႃႉ ၵူၺ်းၵႃႈ မၼ်းၵေႃႈႁဵတ်းႁႂ်ႈၽိဝ်ၼင်ႁဵဝ်ႇယၢၼ်းမႃးၸွမ်းယဝ်ႉ။ လိူဝ်သေၼၼ်ႉ ၵႃႇၾႄးဢိၼ်းယင်းၸုပ်ႇဢဝ်ထၢတ်ႈဝီႇတႃႇမိၼ်ႇ ထၢတ်ႈလဵၵ်း ဢၼ်လမ်ႇလွင်ႈတႃႇၵမ်ႉၸွႆႈလုမ်းလႃးပၼ်ၽိဝ်ၼင်ႁဝ်းလႄႈ တူဝ်ၶိင်းႁဝ်းၼၼ်ႉယဝ်ႉၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၶႆမၼ်းၶႃႈ။ ၶႆမၼ်းၼႆႉၼႆ လိူဝ်သေတေႁဵတ်းႁႂ်ႈပီးငၢႆႈယဝ်ႉၶႃႈ သမ်ႉႁဵတ်းႁႂ်ႈၽိဝ်ၼင်ႁဝ်းဢမ်ႇၶၢမ်ႇႁႅင်းသၢႆလႅင်း UV လႄႈ တေထုၵ်ႇလႅတ်ႇ ႁဵတ်းႁၢႆႉၽိဝ်ၼင်လႆႈယဝ်ႉ။ ၽိဝ်ၼင်ၼၼ်ႉ တေဢမ်ႇမီးလွင်ႈၸိုမ်ႉယမ်လႄႈ မီးႁွႆးယွၼ်ႇယၢၼ်းမႃးဝႆႉယူႇယဝ်ႉၼႆၶႃႈ။ ၶေႃႈထီႉႁႃႈၶႃႈၼေႃႈ တၢင်းၵိၼ်ဢၼ်ၸဵမ်းၵိူဝ်ၶႃႈ။ ဢမ်ႇဝႃႈတေပဵၼ်ပႃၼဝ်ႈ တၢင်းၵိၼ်ဢၼ်မီးၵိူဝ်ၸဵမ်း ၶဝ်ႈမုၼ်းဢၼ်ၸဵမ်းၵိူဝ်ၸိူဝ်းၼႆႉ တေမီးသူဝ်ႇတီႇယမ်ႇၼမ်လႄႈ ႁဵတ်းႁႂ်ႈတူဝ်ၶိင်းၵႆမႃးသေ ၸုပ်ႇဢဝ်ထၢတ်ႈၼမ်ႉဢွၵ်ႇၼႂ်းတူဝ်ၶိင်းႁဝ်း ၽိဝ်ၼင်ႁဝ်းၼၼ်ႉၵေႃႈ တေႁႅင်ႈၸႃး ႁဵဝ်ႇယၢၼ်းမႃးယူႇယဝ်ႉၼႆၶႃႈဢေႃႈ။ ၶေႃႈထီႉႁူၵ်းၶႃႈ တၢင်းၵိၼ်ႁဵတ်းယဝ်ႉတူဝ်ႈၶႃႈၼႃ။ ဢမ်ႇဝႃႈတေပဵၼ်ပႃဢႅပ်ႇ ၽၵ်းဢၼ်မွင်ဢၼ်ယႅၼ်ႈ တၢင်းၵိၼ်ဢၼ်ၸႄႈၼမ်ႉၶႅင် သႆႈၵွၵ်ႇ ၶဝ်ႈသွႆးဢေႃႇတေႃႇ တၢင်းၵိၼ်ဢၼ်ဝႆႉလႆႈႁိုင်ၸိူဝ်းၼၼ်ႉၶႃႈ တေသႂ်ႇသၢၼ်ဢၼ်ဢမ်ႇႁဵတ်းႁႂ်ႈမၼ်းၼဝ်ႈငၢႆႈလႄႈ တေသႂ်ႇဢၢႆယႃ ယႃႇႁႂ်ႈမၼ်းမဵၼ်ၼၼ်ႉ သင်ၶဝ်ႈၵႂႃႇတီႈၼႂ်းၽိဝ်ၼင်ႁဝ်း တေၸဵပ်းယဵၼ်းလႄႈ မီးႁွႆးယွၼ်ႇယၢၼ်းမႃးယူႇယဝ်ႉၼႆၶႃႈဢေႃႈ။ ၶေႃႈထီႉၸဵတ်းၶႃႈ တၢင်းၵိၼ်ဢၼ်ၸီႇဢၼ်ယၢင်ႈ ၽႂ်လႆႈလႆႈၸႂ်ၵိၼ်ၽွင်ႈ ဢမ်ႇဝႃႈတေပဵၼ်ၼိူဝ်ႉၸီႇ ၼိူဝ်ႉယၢင်ႈ မူၵထႃႉ တၢင်းၵိၼ်ဢၼ်ယၢင်ႈဢၼ်မႆႈၶႅမ်ႉၼၼ်ႉၶႃႈၼေႃႈ တေၵႂႃႇယႃႉလူႉၽိဝ်ၼင် ႁႂ်ႈမီးႁွႆးႁဵဝ်ႇယၢၼ်းမႃး ဢမ်ႇၸိုၼ်ႈပၢင်ႇသႂ်ၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈထီႉပႅတ်ႇၶႃႈ ၼမ်ႉဝၢၼ်ဢၼ်ပဵၼ်ႁႅင်း။ ၼမ်ႉဝၢၼ်ဢၼ်ၵူၼ်းၵမ်ႈၼမ်သူင်ၵိၼ် ဢမ်ႇဝႃႈတေပဵၼ် M150 ၸိူဝ်းၼႆႉၶႃႈၼႃႇ ပဵၼ်မဵဝ်းဢၼ်မီးၵႃႇၾႄႇဢိၼ်းၼမ်လႄႈ ၵိူဝ်ဝၢၼ်ၼမ် တေႁဵတ်းႁႂ်ႈၶဵဝ်ႈလိူင် ၶဵဝ်ႈမႅင်း ၶဵဝ်ႈၸဵပ်းမႃးယူႇယဝ်ႉၶႃႈ။ ၵမ်းၼႆႉ ၶေႃႈထီႉၵဝ်ႈ တၢင်းၵိၼ်ဢၼ်ၶူဝ်ၶႃႈၼႃႇ။ တၢင်းၵိၼ်ဢၼ်ထွတ်ႈဢၼ်ၶူဝ်ၼၼ်ႉ ပဵၼ်မဵဝ်းဢၼ်မီးၶႆမၼ်းၼမ်လႄႈ တေႁဵတ်းႁႂ်ႈပီးမႃးသေ သမ်ႉပႆႇႁဵတ်းႁၢႆႉတေႃႇၶေႃႇလႃႇၵျႅၼ်ႇ တႂ်ႈၽိဝ်ၼင်ပႃးယဝ်ႉ ႁဵတ်းႁႂ်ႈၽိဝ်ၼင်ႁဵဝ်ႇယၢၼ်းမႃးယူႇယဝ်ႉၼႆၶႃႈ။ တၢင်းၵိၼ်ဢၼ်လၢတ်ႈမႃးၸိူဝ်းၼႆႉ ဢမ်ႇၸႂ်ႈဝႃႈၵိၼ်ဢမ်ႇလႆႈသေဢိတ်းၶႃႈၼႃႇ။ သင်ဝႃႈၶႂ်ႈၵိၼ်ၼႆၵေႃႈ ၵိၼ်လႆႈယူႇ၊ ၵိၼ်ႁႂ်ႈမၼ်းဢေႇဢေႇ။ သင်ႁႂ်ႈလီၵေႃႈ ငိူင်ႉဝႄႈၽွင်ႈၵေႃႈ တေလီတွၼ်ႈတႃႇၽိဝ်ၼိူဝ်ႉၽိဝ်ၼင် ဢၼ်ႁၢင်ႈလီႁဝ်း ပၢႆးယူႇလီတူဝ်ၶိင်းႁဝ်း ပေႃးတေလီယၵ်ႉလီယဵမ်ႈ လီတူၺ်းႁၢင်ႈလီတႃ ႁႂ်ႈပေႃးၼုမ်ႇၼုတ်ႈ မႅၼ်ႈၸွမ်းသႅၼ်းပၢၼ်ႁဝ်းၼၼ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၼႆၶႃႈၼေႃႈ။ တႅမ်ႈဝႆႉၼႂ်းတွၼ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇတူၺ်းယဝ်ႉ တၢင်းၵိၼ်တီႈဢၼ်လၢတ်ႈမႃးၼႆႉ ၸွင်ႇမၼ်းပႃးတၢင်းၵိၼ်တီႈဢၼ်ပီႈၼွင်ႉၶႃႈလႆႈၸႂ်ၵိၼ် လႄႈ တၢင်းၵိၼ်ဢၼ်ပီႈၼွင်ႉၶႃႈၵႆႉၵိၼ်ႁိုဝ်ၼႆၶႃႈၼေႃႈ။ ပီႈၼွင်ႉၶႃႈၵႆႉၵိၼ်တၢင်းၵိၼ်ဢၼ်လႂ်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈမႃးသွၼ်ႇတူၺ်းၶႃႈႁဝ်းတႄႉၵေႃႈ ၶႃႈႁဝ်း သၢႆမွၵ်ႇႁွမ် လႆႈၸႂ်ၵိၼ်ၼႆႉ မီးယူႇလၢႆလၢႆမဵဝ်းၶႃႈၼႃႇ။ မိူၼ်ၸိူင်ႉၼင်ႇၼမ်ႉဝၢၼ် ၼမ်ႉဝၢၼ်ၸိူဝ်းၼႆႉၵေႃႈ ၵႆႉၵိၼ်ယူႇၶႃႈ။ ၵူၺ်းၵႃႈ မၢင်ပွၵ်ႈၵေႃႈ သတိတူဝ်ၸဝ်ႈၵဝ်ႇၼႃႇ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉမႃးၵိၼ်ၼႆ မၼ်းလီၵိၼ်ၶႃႈဢေႃႈ။ ၵူၺ်းၵႃႈ ပေႃးဝႃႈႁဝ်းၸုၵ်းႁေၵိၼ်ၼႆ ဢလူဝ်ႇဝႆႉပိူၼ်ႈသႂ်ႇၵိူဝ်ဝၢၼ်ၼမ်တႄႉဢေႃႈ။ ၵိူဝ်ဝၢၼ်ႁဵၼ်းၼူမ်း မၼ်းတေမီးၵိူဝ်ဝၢၼ်ၸိူင်ႉၼၼ်ၼႃႇ ပီႈၼွင်ႉႁဝ်းၼေႃႈ။ ပေႃးယဝ်ႉၵေႃႈ ၼိူဝ်ႉၸီႇၼိူဝ်ႉယၢင်ႈၸိူင်ႉၼႆၵေႃႈ လိူဝ်သေမၼ်းတေႁဵတ်းႁႂ်ႈႁဝ်းၶႃႈ ၸဵဝ်းထဝ်ႈၸဵဝ်းၵႄႇယဝ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၵိၼ်ၺႃးတီႈဢၼ်မၼ်းမႆႈၸိူင်ႉၼႆ မၢင်ပွၵ်ႈၸီႇႁေၶႅမ်ႉႁေၼႆ ၼႆၵေႃႈ ယိင်ႈၶႅၼ်းတေၸၢင်ႈတုမ်ႉတိူဝ်ႉ တွၼ်ႈတႃႇပၢႆးယူႇလီႁဝ်းၼႆၶႃႈဢေႃႈၼေႃႈ။ ၽႂ်လႆႈၵူဝ်ၵႄႇၵူဝ်ထဝ်ႈၵေႃႈ ငိူင်ႉဝႄႈၶႃႈၼေႃႈ ႁင်းၽႂ်ႁင်းမၼ်းၼႆၶႃႈၼႃႇ။ ဢူၺ်းၵေႃႉ ႁဝ်းလူဝ်ႇလႆႈၸႂ်ၵိၼ်ဢီႈသင်ၽွင်ႈ မၢင်ၵေႃႉၵေႃႈတေဝႃႈ ဢလူဝ်ႇ ဢၼ်လၢတ်ႈမႃးတင်းၵဝ်ႈၶေႃႈၼၼ်ႉ ႁဝ်းလႆႈၸႂ်ၵိၼ်သဵင်ႈမူတ်းယဝ်ႉၼႆၼေႃႈ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ လွင်ႈၽိဝ်ၼိူဝ်ႉၽိဝ်ၼင်ႁၢင်ႈလီဝႃႈ လွင်ႈပၢႆးယူႇလီၶႅမ်ႉဝႃႈၼႆ မၢင်ပွၵ်ႈမၢင်လႂ် ႁဝ်းၶႃႈတေၵႆႉၵႂႃႇသဵင်ႈငိုၼ်းၸွမ်းၶႃႈၼေႃႈ ယႃႈဢၼ်ၼၼ်ႉ ယႃႈဢၼ်ၼႆႉဝႃႈၼႆ။ တီႈတႄႉမၼ်းၼႆႉၼႆ မၼ်းဢမ်ႇၸႂ်ႈဝႃႈ ႁဝ်းလူဝ်ႇလႆႈသဵင်ႈငိုၼ်းႁေ ၵႂႃႇသိုဝ်ႉယႃႈယႃဝႃႈ သင်ဝႃႈၸိူင်ႉၼၼ်မႃးၵမ်းသိုဝ်ႈၼေႃႈ။ မၼ်းလုၵ်ႉတီႈ မၼ်းတႄႇတီႈ ႁဝ်းမေႃလုမ်းလႃးတူၺ်းထိုင် ပၢႆးယူႇလီႁဝ်း မေႃၵႃႈႁိုဝ် လွင်ႈယူႇလွင်ႈၵိၼ် လွင်ႈၵၢၼ်ၼွၼ်းႁဝ်းၸိူဝ်းၼႆႉၼေႃႈ။ ၵၢၼ်ၼွၼ်းပၼ်ႁႂ်ႈဢိမ်ႇၼႆ ၸိူဝ်းၼႆႉၵေႃႈ မၼ်းလမ်ႇလွင်ႈၶႃႈၼႃႇ။ ပေႃးယဝ်ႉၵေႃႈ လွင်ႈပၢႆးၸႂ်ၸိူဝ်းၼႆႉၶႃႈ ၵူၼ်းမၢင်ၵေႃႉၼႆႉ ပေႃးဝႃႈသုၵ်ႉဢူၵ်းသုၵ်ႉၸႂ်ႁႅင်းၼႃႇၼႆၵေႃႈ မၼ်းၵေႃႈတေတုမ်ႉတိူဝ်ႉ ၽိဝ်ၼိူဝ်ႉၽိဝ်ၼင် ၸဵဝ်းၵႄႇၸဵဝ်းထဝ်ႈလႆႈမိူၼ်ၵၼ်ၼႆၶႃႈဢေႃႈ။ မၢင်မဵဝ်းမဵဝ်းၼႆႉ ဢၼ်လႂ်တီႈမၼ်းဢမ်ႇတုမ်ႉတိူဝ်ႉ ဢၼ်ၸၢတ်ႈပၢၼ်ႁဝ်းၼႃႇ ပေႃးပဵၼ်လွင်ႈပိူၼ်ႈဝႃႈ မၢင်ပွၵ်ႈႁဝ်းၵႆႉၵႂႃႇၶီၸႂ်မႆႈၸႂ်ၸွမ်းၼႆၼေႃႈ ႁဝ်းပွႆႇဝၢင်းၽွင်ႈၵေႃႈ တေလီယူႇတွၼ်ႈတႃႇပၢႆးယူႇလီႁဝ်းၼႆၶႃႈ။ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။